ဝိပသ်သၼႃႇၽႃႇဝၼႃႇ ဢုတ်ႇႁူးၼမ်ႉ တဵင်ႁူဝ်ၼမ်ႉၸမ်ႉ ဝိသေႇသေႇၼႃႇတိ ဢေႇတေႇၼႃႇတိ ဝိပသ်သၼႃႇ ဝႃႈၼႆ။ ဝိသေႇသေႇၼ ဢဝ်ဢႃႇရူမ်းဢၼ်တႃၵူၼ်းၽီသၢင်ၶဝ် တူၺ်းဢမ်ႇႁၼ်ၼၼ်ႉသေလႄႈ ပသ်သတိ ဢဝ်တႃၺၢၼ်ႇသမႃႇတိထိ ပုတ်ႉထၸဝ်ႈၼၼ်ႉ ႁၼ်ယဝ်ႉ။ ဢေႇတေႇၼႃႇတိ ဢဝ်တႃၺၢၼ်ႇသမႃႇတိထိ ပုတ်ႉထၸဝ်ႈၼၼ်ႉ ႁၼ်သေလႄႈ ပဵၼ်ဝိပသ်သၼႃႇ ဝႃႈၼႆယဝ်ႉ။ ႁၼ်သင်၊ ႁၼ်ရုပ်ႈ ဝိၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်ဢၼတ်ႉတ။ ၽႃႇဝၼႃႇပဵၼ် သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈဢတ်ႉတ ႁႃဢၼတ်ႉတ မိူၼ်ၵဵပ်းမၢၵ်ႇႁိၼ်ၵွၼ်ႈလိၼ် ဝၢင်းၵွင်ပၼ် သေႃးတႃႇပတ်ႉတိမၵ်ႉယဝ်ႉ။ သေႃးတႃႇပတ်ႉတိမၵ်ႉၼၼ်ႉ ႁပ်ႉဢဝ်ယဝ်ႉ ဢုတ်ႇႁူးၼမ်ႉ တဵင်ႁူဝ်ၼမ်ႉယဝ်ႉ။ သေႃးတႃႇပတ်ႉတိမၵ်ႉ တဵင်လႆႈဢုတ်ႇလႆႈယဝ်ႉ သေႃးတႃႇပတ်ႉတိၽူၼ်ၺၢၼ်ႇ ၼမ်ႉၼႂ်းႁူးႁူဝ်ၼမ်ႉ ႁွင်ႈၼမ်ႉၼၼ်ႉ ဢမ်ႇမႃးယဝ်ႉ။ ၵႂၢမ်းတႆးဝႃႈ ႁူဝ်ဢမ်ႇမႃးႁၢင်ႁႅင်ႈ ႁူဝ်ဢမ်ႇထႅင်ႈႁၢင်ယွမ်း ယွမ်းမူတ်းသဵင်ႈယဝ်ႉ။ ပဵၼ်ၼၢင်းဝိသႃၶႃႇ တၢႆၸဵတ်းၸၢတ်ႈ ပဵၼ်ရႁၼ်းတႃႇဢဝ်ၼိပ်ႉပၢၼ်ႇ ၼမ်ႉၼွင်ဢမ်ႇလႆႈႁၢတ်ႇ ႁႅင်ႈပဵၼ်ပႃႇယိူဝ်ႈၵႂႃႇမူတ်းယဝ်ႉ။ ၵေႃႉတႆးတဵင်ႁူဝ်ၼမ်ႉ ဢုတ်ႇႁူးၼမ်ႉၶဝ် ၶဝ်ႈၸႂ်ၵၼ်တႃႉ။ ၵၢၼ်တဵင်ႁူဝ်ၼမ်ႉ ဢုတ်ႇႁူးၼမ်ႉၼႆႉ ပဵၼ်ၵၢၼ်ဢၼ်ၵိူတ်ႇၵပ်းပုတ်ႉထၸဝ်ႈၶဝ်မႃး ၵူႈၸဝ်ႈၸဝ်ႈယဝ်ႉ။ ဝိပသ်သၼႃႇ ဢုတ်ႇႁူးၼမ်ႉ တဵင်ႁူဝ်ၼမ်ႉ သုတ်းယဝ်ႉ။ တၼ်ႁႃပတ်ႉၸယႃႇ ပေႃးဢမ်ႇဢုတ်ႇလႆႈႁူး ပေႃးဢမ်ႇတဵင်လႆႈႁူဝ်မၼ်းသေ ႁၢတ်ႇဢဝ်ၸမ်ႉ။ တၼ်ႁႃပတ်ႉၸယႃႇ ယွၼ်ႉတၼ်ႁႃပဵၼ်ႁဵတ်ႇလႄႈ ဢုပႃႇတႃႇၼံ ဢုပႃႇတၢၼ်ႇ ပဵၼ်ၽူၼ်ယဝ်ႉ။ ဢုပႃႇတၢၼ်ႇၸမ်ႉ ဢုပႃႇယတိ ဢေႇတေႇၼႃႇတိ ဢုပႃႇတႃႇၼံ ဝိၵႁ ဝႃႈမႃးၼင်ႇၼႆယဝ်ႉ။ ဢုပႃႇတၢၼ်ႇ သေႃးမၼတ်ႉသ ဢုပဵၵ်ႉၶႃႇ သႁႁုတ်ႉထိၵတသမ်ႇပယုတ်ႉ ၸႂ်လေႃးၽလႄႈတင်းတိတ်ႉထိၸေႇတသိၵ်ႈ ၽႃႁွမ်ၸွမ်းၵၼ်သေလႄႈ ၸပ်းပႅၼ်ႇ ဢႃႇယတိ ဢဝ်ပဵၼ်ယူႇယဝ်ႉ။ ဢေႇတေႇၼႃႇတိ ဢဝ်ၸႂ်လေႃးၽတင်း တိတ်ႉထိၸေႇတသိၵ်ႈ ၸပ်းပႅၼ်ႇဢဝ်ပဵၼ်မႃးၼင်ႇၼႆသေလႄႈ ပဵၼ်ဢုပႃႇတၢၼ်ႇ ပဵၼ်ၸႂ်ၸပ်းပႅၼ်ႇယဝ်ႉ။ ဢုပႃႇတၢၼ်ႇၸမ်ႉ ၼိုင်ႈ ၵႃႇမုပႃႇတၢၼ်ႇ ၸႂ်ၸပ်းပႅၼ်ႇဢႃႇရူမ်ႇၵႃႇမႁႃႈပိူင်။ သွင် သီႇလပတုပႃႇတၢၼ်ႇ ၸႂ်ၸပ်းပႅၼ်ႇဝႃႈပဵၼ်သိၼ်ၵဝ်။ သၢမ် တိတ်ႉထုပႃႇတၢၼ်ႇ ၸႂ်ၸပ်းပႅၼ်ႇႁၼ်ၽိတ်းဝႃႈပဵၼ်ၸႂ်ၵဝ်။ သီႇ ဢတ်ႉတဝႃႇတုပႃႇတၢၼ်ႇ ၸႂ်ၸပ်းပႅၼ်ႇႁၼ်ၽိတ်းဝႃႈပဵၼ်တူဝ်ၵဝ် သီႇပိူင်ယဝ်ႉ။ ၼႂ်းသီႇပိူင်ၼႆႉ ပေႃးမႃးယေႃႈၵႅပ်ႈ ပဵၼ်ဢတ်ႉတတိတ်ႉထိလႄႈ လေႃးၽယဝ်ႉ။ ၵႃႇမုပႃႇတၢၼ်ႇၼၼ်ႉ ပဵၼ်လေႃးၽ။ ၵိုတ်းသၢမ်ပိူင်ၼႆႉ ပဵၼ်ဢတ်ႉတတိတ်ႉထိ တၼ်ႁႃၵူႈထီႉၼိုင်ႈ မႃးပဵၼ်ယဝ်ႉ။ ႁဵတ်းႁိုဝ် တၼ်ႁႃသမ်ႉ မႃးပိၼ်ႇလၢႆႈပဵၼ် ဢုပႃႇတၢၼ်ႇႁဵတ်းသင်။ ဢၼ်တႅၵ်ႈမၼ်းၸမ်ႉ ငူးတူဝ်ၼၼ်ႉ မိူဝ်ႈမၼ်းႁၼ်ၶဵတ်ႇ ၶႂ်ႈၵိၼ်ၶဵတ်ႇသေလႄႈ လမ်းၶဵတ်ႇၼႆႉ ပဵၼ်တၼ်ႁႃ။ သမ်ႉၵႂႃႇၶိုတ်းၶဵတ်ႇသေလႄႈ ၵၢပ်ႈလႆႈၶဵတ်ႇၼၼ်ႉ ပဵၼ်ဢုပႃႇတၢၼ်ႇ ပဵၼ်ငူးတူဝ်လဵဝ် ပွင်ႇၸႂ်တႃႉ။ ဢုပႃႇတႃႇၼပၸ်ႉၸယႃႇ ဢုပႃႇတၢၼ်ႇပဵၼ်ႁဵတ်ႇ ၽဝေႃး ၽဝ ပဵၼ်ၽူၼ်ယဝ်ႉ။ ၽဝၸမ်ႉ ၽဝဢႃႇယတိ ဢေႇတေႇၼႃႇတိ ၽဝေႃး ဢႃႇယတိ ဢဝ်သေလႄႈ ၽဝပဵၼ်ယဝ်ႉ။ ဢေႇတေႇၼႃႇတိ ဢဝ်ပဵၼ်လႆႈသေလႄႈ ပဵၼ်ၽဝေႃး ပဵၼ်ၽဝယဝ်ႉ။ ၼိုင်ႈ ၵႃႇမၽဝ၊ သွင် ရူႇပၽဝ၊ သၢမ် ဢရူႇပၽဝ၊ သီႇ ပၼ်ႇၸဝေႃးၵႃႇလၽဝ၊ ႁႃႈ ၸတုဝေႃးၵႃႇလၽဝ၊ ႁူၵ်း ဢေႇၵေႃးၵႃႇလၽဝ၊ ၸဵတ်း သၺ်ႇၺိၽဝ၊ ပႅတ်ႇ ၼႃႇသၺ်ႇၺိၽဝ၊ ၵဝ်ႈ ၼေႇဝသၺ်ႇၺိ ၼႃႇသၺ်ႇၺိၽဝယဝ်ႉ။ ၼိုင်ႈ ၵႃႇမၽဝ။ ၸႂ်ဢႁဵတ်ႇ ဢၵုသလဝိပၢၵ်ႇ 1၊ ၸေႇတသိၵ်ႈ 27၊ ၵမ်ႇမၸရုပ်ႈ 21၊ ဢဝ်ပဵၼ်ၼႂ်းဢပႃႇယသီႇၽုမ်ႇ ၸိုဝ်ႈ ၵႃႇမတုၵတိၽဝ။ ၸႂ်ဢႁဵတ်ႇ ၵုသူဝ်ႇဝိပၢၵ်ႇ 1၊ မႁႃႇဝိပၢၵ်ႇ 8၊ ႁူမ်ႈၵဝ်ႈသဵၼ်ႈ၊ ၸေႇတသိၵ်ႈ 38၊ ၵမ်ႇမၸရုပ်ႈ 21၊ ဢဝ်ပဵၼ်ၼႂ်းမိူင်းၵူၼ်းလႄႈၽီၸဵတ်းၽုမ်ႇ ပဵၼ်ၵႃႇမသုၵတိၽဝယဝ်ႉ။ သွင် ရူႇပၽဝ။ ၸႂ်ရူႇပဝိပၢၵ်ႇ ႁႃႈသဵၼ်ႈ၊ ၸေႇတသိၵ်ႈ 35၊ ဢဝ်ဢွၵ်ႇ ၶႃႇၼ ၸိဝ်ႁႃ ၵႃႇယ ဢိတ်ႉထိၽႃႇဝ ပုမ်ႇၽႃႇဝ ၵမ်ႇမၸရုပ်ႈ 15၊ ဢဝ်ပဵၼ်ၼႂ်းမိူင်းသၢင်ရူႇပ 15 ၽုမ်ႇ ပဵၼ်ရူႇပၽဝယဝ်ႉ။ သၢမ် ဢရူႇပၽဝ။ ဢရူႇပဝိပၢၵ်ႇ သီႇ၊ ၸေႇတသိၵ်ႈ 30၊ ဢဝ်ပဵၼ်ၼႂ်းဢရူႇပသီႇၽုမ်ႇ ပဵၼ်ဢရူႇပၽဝယဝ်ႉ။ သီႇ သၺ်ႇၺိၽဝ။ ၸႂ်ပတိသၼ်ႇထေႇ 19၊ ဢဝ်ဢွၵ်ႇဢရူႇပသီႇ၊ ၵိုတ်း 15၊ ၸေႇတသိၵ်ႈ 35၊ ၵမ်ႇမၸရုပ်ႈ 21၊ ဢဝ်ပဵၼ်ၼႂ်းၵႃႇမ 11၊ ရူႇပ 15 ၽုမ်ႇ ပဵၼ်သၺ်ႇၺိၽဝယဝ်ႉ။ ႁႃႈ ဢသၺ်ႇၺိၽဝ။ ဢတ်ႉထၵလ ပႅတ်ႇ၊ ၸီႇဝိတရုပ်ႈ ၼိုင်ႈ၊ ႁူမ်ႈၵဝ်ႈ၊ ပဵၼ်ၼႂ်းဢသၺ်ႇၺသၢတ်ႈၼိုင်ႈၽုမ်ႇ ပဵၼ်ဢသၺ်ႇၺိၽဝယဝ်ႉ။ ႁူၵ်း ၼေႇဝသၺ်ႇၺိၼႃႇသၺ်ႇၺိၽဝ။ ဢရူႇပဝိပၢၵ်ႇ သီႇ၊ ၸေႇတသိၵ်ႈ 31၊ ဢဝ်ပဵၼ်ၼၢမ်ႇဢရူႇပသီႇၽုမ်ႇ ပဵၼ်ၼေႇဝသၺ်ႇၺိၼႃႇသၺ်ႇၺိၽဝယဝ်ႉ။ ၸဵတ်း ပၺ်ႇၸဝေႃးၵႃႇလၽဝ။ ၵႃႇမဝိပၢၵ်ႇ 10၊ ရူႇပဝိပၢၵ်ႇ ႁႃႈ၊ ၸေႇတသိၵ်ႈ 35၊ ၵမ်ႇမၸရုပ်ႈ 21၊ ဢဝ်ပဵၼ်ၼႂ်းၵႃႇမ 11 ၽုမ်ႇ၊ ၼႂ်းရူႇပ 15 ၽုမ်ႇ၊ ႁူမ်ႈ 26 ၽုမ်ႇ ပၺ်ႇၸဝေႃးၵႃႇလၽဝယဝ်ႉ။ ပႅတ်ႇ ၸတုဝေႃးၵႃႇလၽဝ။ ဢရူႇပဝိပၢၵ်ႇ သီႇ၊ ၸေႇတသိၵ်ႈ 30၊ ဢဝ်ပဵၼ်ၼႂ်းဢရူႇပသီႇၽုမ်ႇ ပဵၼ်ၸတုဝေႃးၵႃႇလၽဝယဝ်ႉ။ ၵဝ်ႈ ဢေးၵေႃးၵႃႇလၽဝ။ ဢတ်ႉထၵလ ပႅတ်ႇ၊ ၸီႇဝိတရုပ်ႈ ၼိုင်ႈ၊ ႁူမ်ႈၵဝ်ႈ၊ ဢဝ်ပဵၼ်ၼႂ်းဢသၺ်ႇၺသၢတ်ႈၽုမ်ႇ ပဵၼ်ဢသၺ်ႇၺိၽဝယဝ်ႉ။ ၽဝသုတ်းယဝ်ႉ။ ၽဝပတ်ႉၸယႃႇ။ ၽဝပတ်ႉၸယႃႇ ၽဝပဵၼ်ႁဵတ်ႇ၊ ၸႃႇတိ ၸႃႇတိပဵၼ်ၽူၼ်ယဝ်ႉ။ ၸႃႇတိသမ်ႉ ဢႃႇယတိ ဢေးတေၼႃႇတိ ၸႃႇၼ။ ဢႃႇယတိ ဢဝ်သေယဝ်ႉ၊ ၸႃႇတိ တႄႇတင်ႈပဵၼ်တူဝ်ယဝ်ႉ။ ဢေးတေၼႃႇတိ ဢဝ်ဢၼ်တႄႇတင်ႈပဵၼ်တူဝ်ၼႆႉသေလႄႈ ပဵၼ်ၸႃႇတိယဝ်ႉ။ ၸႃႇတိဢၼ်ဝႃႈၼႆႉ ဢဝ်တႄႇတင်ႈပဵၼ်တူဝ် ဝႃႈၼႆယဝ်ႉ။ ၸႃႇတိသမ်ႉ ၼိုင်ႈ ၵႃႇရပုၸမ်ႇၸႃႇတိ တႄႇတင်ႈဢဝ်ၼႂ်းၵွၼ်ႈလိူတ်ႈ ဢၼ်လိူတ်ႈပေႃႈလႄႈလိူတ်ႈမႄႈႁူမ်ႈၵၼ် မီးဝႆႉၼႂ်းတွင်ႉမႄႈ ၼႂ်းၶၢဝ်းတၢင်း 3 ဝၼ်း။ ပေႃးပူၼ်ႉ 3 ဝၼ်း ဢမ်ႇတႄႇလႆႈ ၵွပ်ႈလိူတ်ႈၼဝ်ႈယဝ်ႉ။ ၵူၼ်း ဝူဝ်း ၵႂၢႆး ၸႃႉၵႂႃႇယဝ်ႉ။ သွင် ဢၼ်ႇတၸၸႃႇတိ တႄႇၼႂ်းၶႆႇ ၵႆႇ ပဵတ်း ၸႃႉၵႂႃႇ။ သၢမ် သၼ်ႇသေႇတၸၸႃႇတိ တႄႇၼႂ်းဢၼ်ၼဝ်ႈ မႆႉၾၢင်ႉ ၸႃႉၵႂႃႇ ပဵၼ်ၼင်ႇ မွတ်ႇ ပူၵ်ႇ ၼွၼ် ၸႃႉၵႂႃႇ။ သီႇ ဢေႃးပႃႇပတိၵၸႃႇတိ တႄႇပဵၼ်တူဝ်မႃး တူဝ်မႄႈဢႃႇယုသႅၼ်းပၢၼ် 16 တူဝ်ပေႃႈသႅၼ်းပၢၼ် 18 ပဵၼ်ၽီသတုမႁႃႇရၢတ်ႈ ၸႃႉၵႂႃႇ ၽဵတ်ႇ ဢသူႇရၵၢႆႇ ၼိရိယၶဝ် သင်ၶဝ်ၼၼ်ႉ ဢဝ်ၸႂ်ဝိပၢၵ်ႇ 19 သဵၼ်ႈသေ ၵႂႃႇတႄႇ ၸိုဝ်ႈဝႃႈ ပတိသၼ်ႇထေႇၼၼ်ႉယဝ်ႉ။ ပတိ ၶိုၼ်း၊ သၼ်ႇထေႇ ၵပ်းတေႃႇ ဝႃႈၼႆယဝ်ႉ။ ၼိုင်ႈ ၸႂ်ဢၵုသလဝိပၢၵ်ႇ ဢဝ်ၵႂႃႇၵပ်းတေႃႇတႄႇပဵၼ်တိရိတ်ႉသၢၼ်ႇ ၽဵတ်ႇ ပိၵ်ႉတႃႇ ဢသူႇရၵၢႆႇ ၼိရိယလႆႈသီႇမိူင်း။ သွင် ၸႂ်ဢႁဵတ်ႇၵုသလဝိပၢၵ်ႇ ၼိုင်ႈသဵၼ်ႈလႄႈ မႁႃႇဝိပၢၵ်ႇ ပႅတ်ႇသဵၼ်ႈ ဢဝ်ၵႂႃႇတေႃႇၵပ်း တႄႇပဵၼ်ၵူၼ်းပဵၼ်ၽီ ႁူမ်ႈၸဵတ်းမိူင်းယဝ်ႉ။ သၢမ် ၸႂ်ရူႇပဝိပၢၵ်ႇ ႁႃႈသဵၼ်ႈ ဢဝ်ၵႂႃႇတေႃႇၵပ်း တႄႇပဵၼ် သၢင်ရူႇပ 16 မိူင်းယဝ်ႉ။ သီႇ ၸႂ်ဢရူႇပဝိပၢၵ်ႇ သီႇသဵၼ်ႈ ဢဝ်ၵႂႃႇတေႃႇၵပ်း တႄႇပဵၼ် သၢင်ဢရူႇပ သီႇမိူင်းယဝ်ႉ။ ၸႃႇတိပတ်ႉၸယႃႇ မရၼႃႇ။ ၸႃႇတိပတ်ႉၸယႃႇ မရၼႃႇ ႁူမ်ႈ 12 ၼႆႉ ပဵၼ်ၵႂၢမ်းပုတ်ႉထၸဝ်ႈ ၵႂၢမ်းဢထၵထႃႇ ၶိင်းမေႃၶႂၢၵ်ႈၵႂၢမ်း သႂ်ႇထႅင်ႈၵႂၢမ်း ဢဝ်ဢွၵ်ႇပႅတ်ႈၵႂၢမ်းၶဝ်ဝႃႈ 13 ၸရႃႇ 12 ပယႃႇထိ ဝႃႈၼႆယဝ်ႉ။ ႁဵတ်းသင် ၸရႃႇတင်းပယႃႇထိၼၼ်ႉ ပုတ်ႉထၸဝ်ႈဢမ်ႇသႂ်ႇ။ ၼႂ်း 31 ၽုမ်ႇၼၼ်ႉ ၸရႃႇလႄႈပယႃႇထိၼၼ်ႉ မီးသၢမ်ၽုမ်ႇ။ ၼိုင်ႈ ၵူၼ်း၊ သွင် တိရိတ်ႉသၢၼ်ႇ၊ သၢမ် ၽဵတ်ႇၵူၺ်းလႄႈ ၸင်ႇဢမ်ႇသႂ်ႇယဝ်ႉ။ ပဵၼ်ၼင်ႇၽီသၢင်ၼိရိယၶဝ်ၼၼ်ႉ ဢမ်ႇမီးထဝ်ႈၸရႃႇ ဢမ်ႇမီးၶႆႈပယႃႇထိ။ ပေႃးဢႃႇယုသႅၼ်းပၢၼ်ၶဝ်သဵင်ႈယဝ်ႉ တၢႆၵႂႃႇ ႁဵတ်းၼၼ်ယဝ်ႉ။ တူဝ်တူႇၼဝ်ႈၵေႃႈဢမ်ႇမီး ႁၢႆၵႂႃႇၸွမ်းၵၼ်။ ပႃႇႁဵဝ်ႈဢမ်ႇမီး မေႃယႃ လၢၼ်ႉၶၢႆယႃ ႁူင်းယႃဢမ်ႇမီး ယွၼ်ႉဢမ်ႇမီးထဝ်ႈလႄႈၶႆႈယဝ်ႉ။ မိူင်းၽီႁူၵ်းၽုမ်ႇမိ၊ မိူင်းသၢင် 20 ၽုမ်ႇမိ၊ ဢပႄႇသွင်ၽုမ်ႇမိ၊ ႁူမ်ႈ 28 ၽုမ်ႇ ဢမ်ႇမီးၸရႃႇ ပယႃႇထိလႄႈ ဢမ်ႇသႂ်ႇယဝ်ႉ။ မရၼ မႃႇရ ဢႃႇၼ။ မႃႇရ မၢၼ်ႇႁႂ်ႈဢဝ်တၢႆပဵၼ် ၸႂ်ၵုသူဝ်ႇ ဢၵုသူဝ်ႇ 12 သဵၼ်ႈ။ ဢႃႇၼ ၼၼ်ႉ ဢဝ်တၢႆၵေႃႈၶဝ် ဢဝ်ၵိူတ်ႇၵေႃႈၶဝ်ယဝ်ႉ။ ၵိူတ်ႇတၢႆပဵၼ်တုၵ်ႉၶ။ လုၵ်ႉတီႈဢတ်ႉတတိတ်ႉထိ လေႃးၽ တၼ်ႇႁႃ သမုတယသၸ်ႉၸႃႇၼၼ်ႉမႃးပဵၼ် ဢၼိၵ်ႉၸ ဢမ်ႇမၼ်ႈယဝ်ႉ။ ဢၼ်ဢမ်ႇမၼ်ႈၼၼ်ႉ သမ်ႉမႃးပဵၼ်တုၵ်ႉၶသၸ်ႉၸႃႇယဝ်ႉ။ ႁပ်ႉတုၵ်ႉၶၼၼ်ႉ သမ်ႉပဵၼ်တေႃးသယဝ်ႉ။ လုပ်ႈလင်မၼ်းဝႃႈ တုၵ်ႉၶ ပရိတေႇဝ တေႃးမၼတ်ႉသ ဢုပယႃႇသႃႇ တုၵ်ႉၶိၵ်ႉၶၼ်ႇတသ်ႉသ သမုတယေႃး ႁေႃးတိ။ ႁူပ်ႉလၢတ်ႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵွင်တုၵ်ႉၶယဝ်ႉ။ ၶၼ်ႇထမ်ႇ ပရမမ်ႇ တုၵ်ႉၶင်ႇ၊ ၶၼ်ႇထႃႇၼႆႉ ပဵၼ်တုၵ်ႉၶတီႈသုတ်းယဝ်ႉ။ သမုတယေႃး ႁေႃးတိ၊ သမုတယသၸ်ႉၸႃႇ ဢဝ်ပဵၼ်ယဝ်ႉ။ ၵႂၢမ်းၵႄႈပတိၸ်ႉၸသမုပ်ႉပၢတ်ႈ ဢင်ႇၵႃႇ 12 သုတ်းယဝ်ႉ။ တၢင်းဢွၵ်ႇပတိၸ်ႉၸသမုပ်ႉပၢတ်ႈ။ တၢင်းဢွၵ်ႇပတိၸ်ႉၸသမုပ်ႉပၢတ်ႈၸမ်ႉ ပုတ်ႉထၸဝ်ႈႁဝ်းၼႆႉ ပတိၸ်ႉၸသမုပ်ႉပၢတ်ႈ ဢင်ႇၵႃႇ 12 ၼၼ်ႉ ဢဝ်ႁဵတ်းပဵၼ်ဢၼတ်ႉတသေ ဢွၵ်ႇၵႂႃႇလႆႈၵူႈသိၵ်ႈယဝ်ႉ။ ႁူဝ်ပိုင်းၸဝ်ႈဝႃႈ ဢဝိၸ်ႉၸႃႇယ တူၺ်းဝႃႈ ဢ ႁူၵ်းဢၼၼ်ႉၵူၺ်း ဢသေႇသၼိရေႃးထ လပ်းမွတ်ႇသဵင်ႈ ဢမ်ႇၵိုတ်းဢမ်ႇၶၢင်ႉ။ သင်ႇၶႃႇရၼိရေႃးထေႃး သင်ႇၶႃႇရႁဵတ်းပဵၼ်တၢႆၵိူတ်ႇသၢမ်ပိူင်ၼၼ်ႉ လပ်းယဝ်ႉ။ ႁဵတ်ႇလပ်း ၽူၼ်မွတ်ႇ တေႃႇထိုင် ၸႃႇတိၼိရေႃးထေႃး ၵေႃႇတႄႇတၢင်ႈ ဢဝ်ပဵၼ်တူဝ်လပ်း၊ မရၼၼိရေႃးထ ဢဝ်တၢႆမွတ်ႇ၊ တေႃႇႁွတ်ႈ တုၵ်ႉၶိၶၼ်ႇထသ်သၼိရေႃးထေႃး ၶၼ်ႇထႃႇတုၵ်ႉၶဢမ်ႇမီး မွတ်ႇႁၢႆသဵင်ႈၼၼ်ႉ။ ၶၼ်ႇထႃႇႁႃႈပိူင်မွတ်ႇ ဢၼ်ဝႃႈၸမ်ႉ ၶၼ်ႇထႃႇၵူၺ်းဢၼ်ပဵၼ်၊ ၸႂ်ဢရႁတ်ႉတၽူၼ် ၸႂ်ဢရႁၼ်ႇတႃႇၼၼ်ႉဢမ်ႇမွတ်ႇ။ ၸႂ်သဵၼ်ႈၼိုင်ႈမီးယူႇ ၶၼ်ႇဢမ်ႇမီး၊ ၸႂ်ဢရႁၼ်ႇတႃႇၼၼ်ႉဢမ်ႇတၢႆ မိူဝ်းႁပ်ႉဢဝ်ပရိၼိပ်ႉပၢၼ်ႇၼၼ်ႉ။ ၼိပ်ႉပၢၼ်ႇဢၼ်ဝႃႈၼၼ်ႉဢမ်ႇတၢႆ၊ ဢပရိၼၼ်ႉသမ်ႉဝႃႈဢမ်ႇၶိုၼ်း၊ ဢမ်ႇၶိုၼ်းတႄႇသၼ်ႇထေႇယဝ်ႉ။ ၸိုဝ်ႈဝႃႈ ဢရႁၼ်ႇတႃႇသုတိ၊ ၸႂ်ဢရႁၼ်ႇတႃႇလၢႆႈၶၢႆႉ ၶၢႆႉဢွၵ်ႇၶၼ်ႇထႃႇၵူၼ်းၽီသၢင်သေ ၵႂႃႇယူႇတီႈဢမ်ႇတၢႆၼၼ်ႉယဝ်ႉ။ ပေႃးဢမ်ႇတၢႆၵေႃႈ ဢမ်ႇမီးဢၼ်ၵိူတ်ႇယဝ်ႉ။ တၢႆၵိူတ်ႇၼၼ်ႉ ဢတ်ႉတၼၢမ်းၼႃႈၵိလေႇသႃႇၵဝ်ႈတူဝ်ဢဝ်ပဵၼ်ယဝ်ႉ။ ပေႃးဢတ်ႉတတၢႆ ၵိလေႇဝိၸိၵိတ်ႉသႃႇႁၢႆ တုၵ်ႉၶလပ်း သုၶၵိူတ်ႇယဝ်ႉ။ ၼိပ်ႉပႃႇၼံ ပရမံ သုၶံ ဝႃႈၼႆယဝ်ႉ။ ၼိပ်ႉပႃႇၼံ တီႈဢမ်ႇတၢႆၼၼ်ႉ ပရမံ လိူဝ်လူၼ်ႉပူၼ်ႉပိူၼ်ႈသဵင်ႈယဝ်ႉလႄႈ သုၶံ ပဵၼ်တၢင်းၵတ်းယဵၼ်ယဝ်ႉ။ ပတိၸ်ႉၸသမုပ်ႉပၢတ်ႈ ဢင်ႇၵႃႇ 12 သိၵ်ႈၼႆႉ သတ်ႉထႃႇဢရိယႃႇလႄႈ တသ်ႉသၼဢရိယႃႇၶဝ် ဢွၵ်ႇတီႈဝေႇတၼႃႇ ဢဝ်တုၵ်ႉၶ ၸႂ်တေႃးမၼတ်ႉသၼၼ်ႉ ႁဵတ်းပဵၼ်ဢၼတ်ႉတသေလႄႈ ဢွၵ်ႇၵႂႃႇယဝ်ႉ။ ပေႃးဝေႇတၼႃႇၵိူတ်ႇ ဢတ်ႉတတၼ်ႇႁႃႇၼၼ်ႉ ပဵၼ်ၽူၼ်ၵိူတ်ႇယဝ်ႉ။ ဢဝ်သမ်ႇမႃႇတိတ်ႉထိ ႁၼ်တုၵ်ႉၶသၸ်ႉၸႃႇ၊ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈဢတ်ႉတ ႁႃဢၼတ်ႉတ ႁၼ်ဢၼတ်ႉတယဝ်ႉ။ သေႃးတႃႇပတ်ႉတိမၵ်ႉၵိူတ်ႇ ႁပ်ႉဢဝ်ဢၼတ်ႉတ တႅပ်းပႅတ်ႈဢတ်ႉတတၢႆ ဢုပႃႇတၢၼ်ႇႁၢႆ တုၵ်ႉၶလပ်း သုၶၼိပ်ႉပၢၼ်ႇၵိူတ်ႇ ပဵၼ်ၵမ်းလဵဝ်ၵၼ်။ တၼ်ႇႁႃႇၼိရေႃးထေႃး ဢုပႃႇတႃႇၼၼိရေႃးထေႃး ၶၢတ်ႇယဝ်ႉ။ တီႈႁူႉမၼ်း ပတိၸ်ႉၸသမုပ်ႉပၢတ်ႈ ဢင်ႇၵႃႇ 12 သိၵ်ႈၼႆႉ ဢဝ်တီႈႁဵတ်ႇၽူၼ် 10 သိၵ်ႈသေ ၵႂႃႇပၢၼ်ႇတီႈၸႃႇတိမရၼ ပဵၼ်လု ပရမတ်ႉ တၢႆၵိူတ်ႇ သမုတိၼၼ်ႉယဝ်ႉ။ ႁဵတ်ႇႁႃႈၽူၼ်ႁႃႈ ၵူႈႁူမ်ႈ 11 ၸမ်ႉ ဢဝိၸ်ႉၸႃႇ သင်ႇၶႃႇရ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝၼႆႉ ပဵၼ်ႁဵတ်ႇၸၢတ်ႈၵွၼ်ႇယဝ်ႉ။ ဝိၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ ပဵၼ်ၽူၼ်ၸၢတ်ႈၼႆႉယဝ်ႉ။ သမ်ႉတင်းၶိုၼ်း ႁဵတ်ႇၸၢတ်ႈၼႆႉ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ဢဝိၸ်ႉၸႃႇ သင်ႇၶႃႇရ တၢင်ႇႁဵတ်ႇၸၢတ်ႈၼႆႉ သမ်ႉၵႂႃႇလႆႈၽူၼ်ၸၢတ်ႈၼႃႈတေမႃးၼၼ်ႉ ဝိၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ ပဵၼ်ယဝ်ႉလု တၢႆယဝ်ႉၵိူတ်ႇ ပၼ်ႇယူႇတီႈၸႃႇတိလႄႈမရၼ။ ၸႃႇတိၼၼ်ႉဢမ်ႇယဝ်ႉသေၸၢတ်ႈယဝ်ႉ။ ပေႃးဢဝ်တီႈဝေႇတၼႃႇႁဵတ်းပဵၼ်ဢၼတ်ႉတယဝ်ႉ ဢတ်ႉတတၼ်ႇႁႃႇၼၼ်ႉၶၢတ်ႇ ႁဵတ်ႇၽူၼ်ၼႆႉပဵၼ်သွင်ပွတ်းၵႂႃႇ။ ၸၢၵ်ႇယုမ်ႇၵုင်းလူင်ၼႆႉ ၵိုတ်းၵမ်းလဵဝ်ယဝ်ႉ။ တၵႃႇၶဝ်ဢိူၺ်း၊ လၢႆးဢဝ်ပတိၸ်ႉၸသမုပ်ႉပၢတ်ႈ ၶၢတ်ႇပဵၼ်သွင်ပွတ်း ဢမ်ႇပၼ်ႇဢၼ်ဝႃႈၼႆႉ မီးၼင်ႇၼႆယဝ်ႉ။